မူၵ်ႉၶႃႈ ႁဵတ်းၼႄလွၵ်းလၢႆး ဢဝ်လိင်ႉၾဵတ်ႉပုၵ်ႉႁဝ်း ၵႂႃႇဝႆႉတီႈၼႃႈတိၵ်ႉတွၵ်ႉၽွင်ႈၶႃႈ ၼႆၶႃႈၼေႃႈ။ ဢူဝ်ႇၶေႇၶႃႈ မိူဝ်ႈၼႆႉ သွင်မူၺ်တေမႃးႁဵတ်းၼႄလွၵ်းလၢႆး ဢဝ်လိင်ႉၾဵတ်ႉပုၵ်ႉႁဝ်း ၵႂႃႇဝႆႉတီႈၼႃႈတိၵ်ႉတွၵ်ႉႁဝ်းၼၼ်ႉ ၼႆၶႃႈၼေႃႈ။ ယႃႇလိုမ်းသျႄးဝီႇတီႇဢူဝ်ႇၼႆႉဝႆႉၼႃႈၾဵတ်ႉၵွၼ်ႇ ၼႆၶႃႈၼေႃႈ။ ၼင်ႇႁိုဝ်တေၶဝ်ႈမႃးတူၺ်းလႆႈ ပေႃးႁဝ်းႁဵတ်းယဝ်ႉ မၼ်းဢမ်ႇမႅၼ်ႈၼႆ ႁဝ်းၶဝ်ႈမႃးတူၺ်းၶိုၼ်းလႆႈ ၼႆၶႃႈၼေႃႈ။ ၵႂႃႇၶႃႈ ၵႂႃႇႁဵတ်းၸွမ်းၵၼ်ၶႃႈၼေႃႈ။ ၵူႈၵေႃႉၶဝ်ႈမႃးတီႈၼႃႈၾဵတ်ႉတူဝ်ၸဝ်ႈၵဝ်ႇၵွၼ်ႇၶႃႈၼေႃႈ။ ပႃႈယဝ်ႉၵေႃႈ ၵူတ်းၵႄႈၼႆႉၶႃႈၼႃႈ။ ပႃႈယဝ်ႉ ၵူႈၵေႃႉၸင်ႇႁၼ်ၶႃႈ ၸုတ်ႇသၢမ်ၸုတ်ႇတၢင်းၼႆႉၶႃႈၼႃႈ။ တူၺ်းမိုဝ်းၶႃႈ ၸီႉၼႄၼႆႉၶႃႈၼႃႈ။ ၵူတ်းတီႈၼႆႈၶႃႈ။ ပႃႈယဝ်ႉၵေႃႈ လိူၼ်ႈၶိုၼ်ႈၼိူဝ်သုတ်းၼႆႉၶႃႈၼေႃႈ။ ယဝ်ႉၵေႃႈ လိင်ႉမၼ်းတေမီးတၢင်းတႂ်ႈသုတ်းၼႆႉ ၸွင်ႇၸႂ်ႈၶႃႈ။ ႁဝ်းၵေႃႈၵူတ်းဢဝ်ၼႆႉၶႃႈၼေႃႈ။ ၶတ်းလွၵ်ႉဢၼ်ၼႆႉၶႃႈ။ ၵႃႈၼႆႉၵေႃႈ ယဝ်ႉယဝ်ႉၼႆႉၶႃႈၼေႃႈ။ ၵမ်းၼႆႉ ႁဝ်းတေၶဝ်ႈၵႂႃႇၼႂ်းတိၵ်ႉတွၵ်ႉႁဝ်းၼႆႉၶႃႈ။ ၶဝ်ႈမႃးၼႂ်းတိၵ်ႉတွၵ်ႉႁဝ်းၵေႃႈ ႁဝ်းၵေႃႈမႃးတီႈၼႃႈပရူဝ်ႇၾၢႆႇႁဝ်းၼႆႉ ၵမ်းလဵဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၵူတ်းတီႈၼႆႈၶႃႈ ၵူႈၵေႃႉ ၵႄႈၶႆပရူဝ်ႇၾၢႆႇၼႆႉၶႃႈ ၵူတ်းၶႃႈ။ ပေႃးယဝ်ႉ